ႁႄႇလူဝ်ႇ မႂ်ႇသုင်ၶႃႈ။ တီႈၼႆႈၵေႃႈ တေပဵၼ် ၸႆးပရႃးၵၢၼ်း ဝၢၼ်ႈယီႇပုၼ်ႇ ဝၢၼ်ႈၵျႃႇပၢၼ်ႇ ၼႆၶႃႈၼေႃႈ။ ႁဝ်းမႃးပၢတ်ႈၼႆႉတႄႉ ႁဝ်းတေဢမ်ႇၶဝ်ႈၼႆႉ ႁဝ်းဝႃႈ ၼႆႉတေပဵၼ် ပွၵ်ႈၵမ်းသွင် ၼႆၶႃႈၼေႃႈ။ ႁဝ်းၶႃႈတေဢမ်ႇၶဝ်ႈ ၵႂႃႇလႄႇတၢင်းၼႂ်းယဝ်ႉ ၼႆၶႃႈၼေႃႈ။ ႁဝ်းၵေႃႈဝႃႈ ပွၵ်ႈၵမ်းၼိုင်ႈၼႃႇ ႁဝ်းလႆႈမႃးလႄႇဢဝ် ပွၵ်ႈၼိုင်ႈ ၼႆၶႃႈၼေႃႈ။ ၼႆႉၶႃႈ ၸႆးပရႃးၵၢၼ်း ပေႃးၶႂ်ႈမႃးလႄႇ မႃးလႄႇၼႆၶႃႈၼေႃႈ။ မီးတၢင်းၵဵင်းမႆႇ ၼႆၶႃႈၼေႃႈ။ ဢူဝ်ႈ မိူဝ်ႈၼႆႉၵေႃႈ လူတ်ႉၼႆႉတေ လူတ်ႉၵႃးတေၼမ်ၼႃႇၶႃႈၼႃႇ။ လူတ်ႉၵႃး ၼႆႉၶႃႈ ၼမ်ၼမ်ၼႃႇ ပေႃးၶပ်ႉၸႅင်ႈၼႆၶႃႈၼႃႇ။ ၼႆႉတေပဵၼ်တၢင်းၼွၵ်ႈၼႆႉၶႃႈၼေႃႈ။ တေပဵၼ်တၢင်းၼွၵ်ႈ တေပဵၼ်ၵိုတ်းလူတ်ႉၵိုတ်းၵႃးၼႆၶႃႈၼေႃႈ။ ၼႆႉၶႃႈ ႁၢင်ႈလႆႈမိူၼ်ၼႆၶႃႈ။ ၼႆႉၼေႃႈ တေထၢႆႇၶႅပ်းႁၢင်ႈၼမ်ၼႃႇၶႃႈ။ မီးတၢင်းပုၼ်ႉၶႃႈၼေႃႈ တီႈပိူၼ်ႈမိူဝ်းလဵၼ်ႈ တၢင်းၼႆႉၶႃႈ တေထၢႆႇဝႃႈၼွင်ႉၼွင်ႉ ထၢႆႇၼႄဝႃႈၼွင်ႉၼွင်ႉ ၼႆႉ ၼႆႉၶႃႈၼေႃႈ။ ဢူဝ်ႈ လူတ်ႉၼမ်ၼႃႇၶႃႈၼေႃႈ။ ၼမ် ၼမ် ၼမ်။ မႃး ႁဝ်းမိူဝ်းတူၺ်းပုၼ်ႉ။ ႁဝ်းမိူဝ်းလႄႇ ႁႃလႄႇတူၺ်းၼႂ်းပုၼ်ႉႁဝ်းၵေႃႈ။ ၵိၼ်ၶဝ်ႈသွႆး ၵိၼ်ၶဝ်ႈသွႆး ပုၼ်ႉလူး ၵိၼ်လႆႈဢိူဝ်ႈ ၼႆႉၵႂႃႇမၼ်းၵေႃႈလႃႈ။ ႁႃး ၵိၼ်လႆႈ ၵိၼ်ၵေႃႈ ၶႂ်ႈၵိၼ်ၵေႃႈၵိၼ်ၼေႃႈ။ လႅတ်ႇမႆႈၼေႃႈ။ ၼႆႉၵေႃႈ တေပဵၼ်သဵင်ၶဝ်ႈၽၵ်းၼႆႉၶႃႈၼေႃႈ၊ လၢၼ်ႉဢႃႇႁၢၼ် ၼႆႉၶႃႈ။ တၢင်းပုၼ်ႉၶႃႈ တေပဵၼ်ၵႃႇၶဝ်ႈၼေႃႈ။ เนี่ย เมืองญี่ปุ่นนะ เมืองญี่ปุ่น เพราะว่าข้างในเป็นเมืองญี่ปุ่น ၼႆႉတေပဵၼ်သဵင်ၶဝ်ႈၽၵ်းၼႃႇၶႃႈ။ ဢေႃႈ ႁၢင်ႈၵႅၼ်ႇၶႃႈ။ ဝႆႉ ၼႃႇၶႃႈ။ เมืองญี่ปุ่นมาได้ ၼႃႇၶႃႈ။ เนี่ย พระญี่ปุ่นเลย สนใจไก่นั่นแหละ ข้างในดู ข้างในดู ၼႆႉၶႃႈ တီႈၼႆႈတေပဵၼ်ၼႃးၼႃႇၶႃႈၼေႃႈ။ တီႈပိူၼ်ႈၶဝ်ႈတီႈၼႆႈၶႃႈၼႃႇ။ ပိူၼ်ႈၵႂႃႇၶဝ်ႈတီႈၼႆႈ တေလႆႈသိုဝ်ႉၶဝ်ႈဢႃႈၼေႃႈ။ ပေႃးမီးဝတ်းမီးဝႂ်တႄႉ မၼ်းၵေႃႈပဵၼ် ပေႃးၵႃႈ ပေႃးမီးဝတ်းမီးဝႂ်ၵေႃႈ တေလႆႈသိုဝ်ႉၶဝ်ႈၼႃႇၶႃႈၼေႃႈ။ ၶဝ်ႈလႆႈမူတ်းၶႃႈ။ ၶဝ်ႈလႆႈမူတ်းၶႃႈၼေႃႈ။ မႃးလႄႇလႆႈ မႃးလႄႇလႆႈၶႃႈ။ ၶႃႈႁဝ်းတႄႉ ယၢမ်ႈမႃးလႄႇ လၢႆပွၵ်ႈ သွင်ပွၵ်ႈ ပၢၼ်ၼႆႉၶႃႈၼေႃႈ။ ပၢၼ်ၼႆႉၵေႃႈ တေဢမ်ႇၶဝ်ႈၼႆၶႃႈၼေႃႈ။ ၵေႃႈယူႇတၢင်းၼွၵ်ႈမၼ်းတူၺ်း လဵၼ်ႈတၢင်းၼွၵ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေလိူတ်ႇမႆႈဢိတ်းၶႃႈၼေႃႈ။ ၵေႃႈမႃးတၢင်ႇဢိတ်းၼေႃႈ။ မႃး ၽႃထၢႆႇၶႅပ်းၶႃႈ။ မႃး ၽႃထၢႆႇၶႅပ်းၶႃႈ လဵၼ်ႈတၢင်းၼွၵ်ႈၶႃႈတႄႉ။ မႃး ၼႃႇၶႃႈ ၸႆးပရႃးၵၢၼ်းၼႆႉၶႃႈၼေႃႈ။ ဢေႃႈၶႃႈ တေမႃးထၢႆႇၶႅပ်းၶႃႈ။ မႃး တူၺ်းသမ်ႉ တူၺ်းသမ်ႉ။ ၸူႉ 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 ၼႃႇ ၼႃႇၼေႃႈ။ ဢူဝ်ႈ လူတ်ႉတဵမ်ပိၵ်ႉၶႃႈ တူၺ်း လူတ်ႉၼမ်ၼမ်ၼႃႇ လူတ်ႉၼမ်ၼႃႇ။ ႁႃႉ ၼႆၶႃႈ ၵမ်းၼႆႉ ဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈတေၵိုတ်းလိုဝ်ႈဝႆႉယဝ်ႉၼႆၶႃႈၼေႃႈ။ တေလူတ်ႉ တေလူတ်ႉၼႃႇ။ ၸင်ႇၵွႆႈထူပ်းၵၼ်မႃးထႅင်ႈၶႃႈၼေႃႈ။ ၼႆၶႃႈ ပၢတ်ႈၼႆႉတႄႉ ႁဝ်းတေဢမ်ႇၶဝ်ႈၵႂႃႇတၢင်းၼႂ်းၶႃႈၼေႃႈ။ ၵၢတ်ႇၼႆႉ ႁဝ်းၶႃႈတေ ၶဝ်ႈၵႂႃႇယဝ်ႉၼႃႇ။ ႁဝ်းပတ်ႉပူၼ်ႉ ႁဝ်းၵေႃႈယၢမ်ႈမႃးယဝ်ႉၼႃႇ။ ပၢႆႉပၢႆႉ။